ႁဵတ်းသင်လႄႈ မႅဝ်းလမ်ၼႆႉ ပေႃးဝႃႈၶဝ်ႈမႃးတီႈၼႂ်းႁိူၼ်းၵူၼ်းယဝ်ႉၼႆ ၵၢင်ၶမ်ႈၵၢင်ၶိုၼ်းၼႆ ၵူၼ်းၼႆႉတေၵႆႉဝႃႈ ပေႃးဝႃႈမႅဝ်းလမ်ၶဝ်ႈမႃးၼႂ်းႁိူၼ်းယဝ်ႉၼႆ တေပဵၼ်မဵဝ်းဢၼ်ဢမ်ႇလီ ပဵၼ်ၽိူဝ်ႉပဵၼ်သင်ၼႆဝႃႈၼႃႇ။ ၸႂ်ႈဢမ်ႇၸႂ်ႈတႄႉၵေႃႈ ၶႃႈၵေႃႈဢမ်ႇႁူႉၼေႃႈ။ ၶႃႈၵေႃႈ ယုမ်ႇၸွမ်းပိူၼ်ႈမႃးၵူၺ်းၼင်ႇၵဝ်ႇ ၵူၺ်းၵႃႈ ပႆႇလႆႈဝႃႈယုမ်ႇတႄႉတႄႉၼင်ႇၵဝ်ႇၼႃႇ။ ၵူၼ်းသူၼႆႉ လႃႈလီႈဝႃႈႁင်းၵဝ် ပေႃးဝႃႈၵဝ်လႅၼ်ႈၵႂႃႇၼႂ်းႁိူၼ်းသူၵေႃႈဝႃႈ မႅဝ်းလမ်ၶဝ်ႈႁိူၼ်းၼႆႉ မၼ်းဢမ်ႇလီ၊ လႅၼ်ႈၵႂႃႇၸွမ်းၸဵဝ်းၸွမ်းတၢင်းၵေႃႈဝႃႈဢမ်ႇလီၼႆဝႃႈ။ ၵူၼ်းသူၼႆႉ ပၢႆးဝူၼ်ႉသူၼႆႉ ဢဝ်ဢီႈသင်မႃးလၢတ်ႈ လႃႈလီႈလၢတ်ႈ သူၼႆႉယုမ်ႇၽီယုမ်ႇသၢင်ၵႂႃႇ ဢမ်ႇလီဢိတ်း။ ဢေႃႈ ၼၼ်ႉၶႃႈၼႃႇ။ ၸႂ်ႈဝႃႈ ပေႃးဝႃႈမႅဝ်းၼႆႉၼႆ ၶဝ်ႈမႃးတီႈၼႂ်းႁိူၼ်း မဵဝ်းဢမ်ႇလီၼႆ ၵူၼ်းၼႆႉတေဝႃႈၸိူင်ႉၼႆၼေႃႈ။ သူယႃႇပေမႃးဝႃႈမႅဝ်းႁဝ်းတိၵ်းတိၵ်း ၵူၼ်းသူၵေႃႈမီးယဝ်ႉ ၵူၼ်းလမ်ၼၼ်ႉၼႃႇ မီးၽႂ်ဝႃႈသင်။ ပေႃးဝႃႈႁဝ်းမႅဝ်းလမ် ႁဝ်းၵိူတ်ႇပႃးမႃးၸိူင်ႉၼႆလူး သူယႃႇပေမႃးသဵင်ႈၼႄႁဝ်းၼႃႇ ႁဝ်းၵိူတ်ႇပႃးမႃးၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇပီႈမႅဝ်းဝႃႈၼၼ်ႉယဝ်ႉၼေႃႈ။ မႅဝ်းၼႆႉမၼ်းၵိူတ်ႇပႃးမႃး ယၢင်ႇပဵၼ်ၵူၼ်း ပေႃးဝႃႈပဵၼ်ၵူၼ်းဢႃႈ ပဵၼ်ၵူၼ်းလမ်ၼေႃႈ။ မႅဝ်းၵေႃႈ မၼ်းၵေႃႈတိုၼ်းမီးမႅဝ်းလမ် မၼ်းၵေႃႈမီးလွင်ႈသၽႃႇဝမၼ်းၼၼ်ႉၼႃႇ ၼႆ ပီႈမႅဝ်းဢႃႈ။ ၸႂ်ႈယဝ်ႉၶႃႈ ၵူၼ်းႁဝ်းၶႃႈၼႆႉ မၼ်းမိူၼ်ၸိူင်ႉဝႃႈ ပၢၼ်မိူဝ်ႈလဵဝ်ၼေႃႈ ဢွၼ်ၵၼ်ၵႂႃႇဝႆႈတူၼ်ႈမႆႉတူၼ်ႈတွၵ်ႇၼေႃႈ တူၼ်ႈၵူၺ်ႈတူၼ်ႈသင် ပေႃးဢမ်ႇၵိုတ်းၼႃႇ။ မၼ်းၵေႃႈၼေႃႈ ပိူၼ်ႈႁွင်ႉဝႃႈ ငူမ်းငၢႆးၼႆႁႃႉၼၼ်ႉမႃး။ ၶႃႈၵေႃႈဝႃႈၸိူင်ႉၼၼ်ၼေႃႈ။ ၵူၺ်းၵႃႈ ၶႃႈတႄႉၵေႃႈ ၶႃႈဢမ်ႇယုမ်ႇသင်ၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၶိုၼ်ႈၵႂႃႇၼိူဝ်လိူၼ်ၼိူဝ်လၢဝ်လႆႈယဝ်ႉၼၼ်ႉၼႃႇၼေႃႈ ပီႈမႅဝ်းဝႃႈ ၼၼ်ႉယဝ်ႉၶႃႈၼႃႇ။